မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈလဵဝ် ၶၢဝ်းမႆႈၼေႃႈ၊ မိူဝ်ႈၼႆႉၵေႃႈ လိူၼ် 4 ၶၢဝ်းလိူၼ် 4 ၼႆႉၶႃႈၼေႃႈ၊ လိူၼ် 4 လိူၼ် 5 ၼႆႉ ၶၢဝ်းမႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇ မႃးလၢတ်ႈမၢႆၽူင်း လၢတ်ႈမၢႆၸၢၵ်ႈလၢတ်ႈ လၢတ်ႈမၢႆထူဝ်းရသပ်း ဢၼ်ၼႆႉပဵၼ်ပိူင်လူင်မၼ်း။ ၵူၺ်းၵႃႈ ဢဝ်လွင်ႈၶၢဝ်ႇငၢဝ်း ဢၼ်ထုၵ်ႇလီႁူႉ လၢတ်ႈၼႄၸွမ်း ပေႃႈမႄႈပီႈၼွင်ႉၶဝ် ၼႂ်းၽွင်းယၢမ်းတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မီးတႆးၵေႃႉၼမ် မီးတႆးၵေႃႉၼမ် မီးၵူၼ်းႁူႉၸၵ်းၼမ် လုင်းသြႃႇမိူင်းလီၼႆႉ ပိူၼ်ႈၵေႃႈမႃးလၢတ်ႈမႃးဢုပ်ႇၼႄ ဝႃႈ ၶၢဝ်းမႆႈၼႆႉ ပဵၼ်တွင်ႉဢိဝ်ႈ ပဵၼ်တွင်ႉၼွင်ႇ ပဵၼ်တွင်ႉၶူၼ်ႉၼႃႇ ပဵၼ်တွင်ႉၶူၼ်ႉ ပဵၼ်တွင်ႉဢိဝ်ႈ ပဵၼ်တွင်ႉၼွင်ႇၼႆႉ ပဵၼ်ငၢႆႈၼႃႇ လုင်းသြႃႇ။ ၶၢဝ်းမႆႈၼႆႉ မၼ်းပဵၼ်ယွၼ်ႉဢီႈသင်ဢႄႇ လုင်းသြႃႇလၢတ်ႈၼႄႁဝ်းတူၺ်းလူး ၼႆဝႃႈ။ ၶဝ်ၵေႃႈမႃးထၢမ်လုင်းသြႃႇ လုင်းသြႃႇၵေႃႈ ၵႂႃႇထၢမ်ပိူၼ်ႈ ဢၼ်ပိူၼ်ႈမီးတၢင်းႁူႉၼၼ်ႉ ၵႂႃႇထၢမ်ပၢႆးယူႇလီၶဝ်ၸဝ်ႈႁေၵေႃႈ ၶိုၼ်းဢဝ်ၶၢဝ်ႇ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼႂ်းၶၢဝ်းယၢမ်း လိူၼ် 4 လိူၼ် 5 မၼ်းမႆႈၼႃႇ။ ၶၢဝ်းယၢမ်းၽွင်းမႆႈၼႆႉ ၵူၼ်းႁဝ်းၵိၼ်ၼမ်ႉၶႅင်ၼမ်ၼႃႇၼေႃႈ။ ၼမ်ႉၶႅင်ၼႆႉ မၼ်းလီယူႇ မၼ်းပဵၼ်သင်။ ၵူၺ်းၵႃႈ သူၸဝ်ႈလူဝ်ႇတူၺ်းဝႃႈ ၼမ်ႉၶႅင်ၼႆႉ ဢၼ်ၸွင်ႇမၼ်းဝူၺ်ႇၼႃႇ။ မၢင်ၵေႃႉၼႆႉ ၶဝ်သိုဝ်ႉတုမ်ယႂ်ႇယႂ်ႇႁေ လႃႈၵႂႃႇၼိူဝ်လိၼ်ၼၼ်ႉၼႃႇ ၶီႈလိၼ်ၸပ်းၵႂႃႇ မၼ်းဝူၺ်ႇ။ ပေႃးဝူၺ်ႇၼႆၵေႃႈ ပေႃးၵိၼ်ယဝ်ႉ တေပဵၼ်တွင်ႉၼွင်ႇ တွင်ႉဢိဝ်ႈ ၸိူင်ႉၼၼ်ၶႃႈ။ ဢၼ်တီႈပိူၼ်ႈႁဵတ်းတီႈႁူင်းၸၢၵ်ႈၼၼ်ႉ တေလီယူႇ မၼ်းၶႅမ်ႉဢေႃႈ မၼ်းမူတ်းသႂ်လီယူႇ ၵူႈမဵဝ်းၶႃႈ။ ဢၼ်ပိူၼ်ႈလၢၵ်ႈၵႂႃႇၸွမ်းတၢင်းၼၼ်ႉၼႃႇ ပိူၼ်ႈလၢၵ်ႈၵႂႃႇၸွမ်းတၢင်း ပိူၼ်ႈၵမ်ႈၽွင်ႈၼႆႉ ၶႅပ်းတိၼ်ၵေႃႈဢမ်ႇထွတ်ႇ ႁပ်ႉဢဝ်လဵၵ်းလႅမ် ဢဝ်လဵၵ်းလႅမ်မႃး ဝွၵ်ႈသႂ်ႇယဝ်ႉၵေႃႈ လၢၵ်ႈလူင်းၵႂႃႇၸွမ်းတၢင်းၼၼ်ႉ။ ဢၼ်ၼၼ်ႉၵူဝ် ပွင်ၵူဝ်ၼႆ ၶဝ်သမ်ႉၵႂႃႇႁဵတ်းၽွင် ႁဵတ်းၽွင်ႁေၵေႃႈ သႂ်ႇၼႂ်းတိူၵ်ႈဝႆႉ မၼ်းၵူဝ်ၸွမ်းၸိူင်ႉၼၼ်ၼႃႇ။ ပေႃးဝႃႈသူၸဝ်ႈတူၺ်းၼႆ ပေႃးမၼ်းမူတ်းသႂ်ၵေႃႈၵိၼ်၊ ပေႃးမၼ်းဢမ်ႇမူတ်းသႂ်ၵေႃႈ ယႃႇပေၵိၼ် ၼႆၶႃႈဝႃႈ ပိူၼ်ႈလၢတ်ႈမႃး။ ယဝ်ႉၵေႃႈ ထႅင်ႈမဵဝ်းႁမ်ႉ ပေႃးတေၵႂႃႇသိုဝ်ႉၼမ်ႉၶႅင်ၼႆ ႁႂ်ႈတူၺ်းလၢၼ်ႉဢၼ် တီႈသႅင်ႇဢၼ်ပိူၼ်ႈၶၢႆၼမ်ႉၶႅင်ၼၼ်ႉ ပေႃးဝႃႈမၼ်းၸေႈလေႃးၵၼ် တင်းၶူတ်ႇပီႇယႃႇ တင်းၶူတ်ႇလဝ်ႈ တင်းၶူတ်ႇသပၢႆႉ တင်းၽၵ်းယိူဝ်ႈၼၢင်းၶဵဝ် တင်းၼမ်ႉၶႅင် ဢဝ်ဝႆႉၸွမ်းၵၼ်မူတ်းမူတ်းၼၼ်ႉ လူမ်ႈၵၼ်မူတ်း လေႃးၵၼ်မူတ်းၼၼ်ႉ ပေႃးပိူၼ်ႈမႃးသိုဝ်ႉသမ်ႉ တၵ်းၶၢႆ တၵ်းၶၢႆၼၼ်ႉ ဢၼ်ၼၼ်ႉၵေႃႈ မၼ်းမူတ်းသႂ်ၶႃႈဝႃႈ။ ပေႃးဢမ်ႇမူတ်းသႂ်ၼႆၵေႃႈ ပေႃးႁဝ်းၵိၼ်လူင်းၵႂႃႇၼႂ်းတွင်ႉႁဝ်းၼႆၵေႃႈ ပဵၼ်တွင်ႉဢိဝ်ႈ ပဵၼ်တွင်ႉၼွင်ႇ ပဵၼ်တွင်ႉၶူၼ်ႉ ၸိူင်ႉၼၼ်ၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးတေသိုဝ်ႉၵိၼ်ၼမ်ႉၶႅင်ၵေႃႈ သိုဝ်ႉဢၼ်တီႈပိူၼ်ႈသႂ်ႇၼႂ်းတူႈၶၢႆ ယႃႇပေႁႂ်ႈသႂ်ႇၽၵ်းၼႃႇ၊ ၽၵ်းၵေႃႈယႃႇပေသႂ်ႇ၊ ၶူတ်ႇပီႇယႃႇၵေႃႈယႃႇပေသႂ်ႇ၊ ၶူတ်ႇသပၢႆႉၵေႃႈယႃႇပေသႂ်ႇ၊ ႁႂ်ႈပဵၼ်တိူၵ်ႈၼမ်ႉၶႅင်လၢႆလၢႆၼႃႇ။ ပေႃးၸိူင်ႉၼၼ် တေလွတ်ႈၽေးလီယူႇၼႆၶႃႈဝႃႈၼႃႇ။ ပေႃးႁဝ်းတေၵႂႃႇသိုဝ်ႉၵိၼ်ၼမ်ႉၶႅင်ၼၼ်ႉ ႁဝ်းလၵ်ႉၶွင်ႈတူၺ်း ၼႂ်းတိူၵ်ႈဢၼ်ပိူၼ်ႈဝႆႉၼမ်ႉၶႅင်ၼၼ်ႉ ၸွင်ႇမီးပလႅင်းႁႃႉ၊ ၸွင်ႇမီးၶူတ်ႇလဵၵ်းႁႃႉ၊ ၸွင်ႇမီးၽၵ်းၶဵဝ်ႁႃႉၼႆၼေႃႈ၊ ၸွင်ႇမီးၼိူဝ်ႉႁႃႉၼႆ။ မၢင်ၵေႃႉၼႆႉ ဢဝ်ၼိူဝ်ႉသႂ်ႇထူင်ႁႂ်ႈတမ်းဝႆႉၵေႃႈမီးဝႃႈ။ မၢင်ၵေႃႉသမ်ႉ ဢဝ်ၶူတ်ႇပီႇယႃႇတမ်းဝႆႉၼႂ်းၵေႃႈမီး၊ မၢင်ၵေႃႉသမ်ႉ ဢဝ်သပၢႆႉၸိူဝ်းၼႆႉ ဢဝ်ၸေႈဝႆႉၼႂ်းၵေႃႈမီးဝႃႈ။ ပေႃးၸေႈဝႆႉၸိူင်ႉၼၼ်ၼႃႇၼႆ ပေႃးပိူၼ်ႈမႃးသိုဝ်ႉ မၼ်းသမ်ႉတၵ်းၶၢႆ တၵ်းၶၢႆၼႆ ဢၼ်ၸိူဝ်ႉယေႃးၵႃႇၼၼ်ႉ မၼ်းၸပ်းမႃးၸိူင်ႉၼၼ်လႄႈ ပေႃးၵူၼ်းႁဝ်းၵိၼ်ၵေႃႈ ၵႆႉပဵၼ်တွင်ႉဢိဝ်ႈ တွင်ႉၶူၼ်ႉ တွင်ႉၼွင်ႇၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေသိုဝ်ႉၼမ်ႉၶႅင်ၵေႃႈ တူၺ်းတီႈဢၼ်မူတ်းသႂ် မူတ်းသႂ်ၼႃႇ။ မၼ်းမူတ်းသႂ် မိူၼ်ၸိူင်ႉဝႃႈ မႄႈၵႃႉၼၼ်ႉ မၼ်းဝႆႉၼႂ်းတိူၵ်ႈ မၼ်းဢမ်ႇလေႃးသင် မီးၼမ်ႉၶႅင်လၢႆလၢႆၵူၺ်း၊ မၼ်းဢမ်ႇၸေႈၽၵ်း မၼ်းဢမ်ႇၸေႈၶူတ်ႇပလႅင်းတၢင်ႇမဵဝ်းၼႃႇ၊ မၼ်းဢဝ်ႁၢင်ႈသႂ်ႇလေႃး ပဵၼ်တိူၵ်ႈၼမ်ႉၶႅင်လၢႆလၢႆဢႃႈ။ ပေႃးၸိူင်ႉၼၼ်တႄႉ သိုဝ်ႉၵိၼ်လႆႈယူႇ မၼ်းလွတ်ႈၽေးလီယူႇ။ ပေႃးဝႃႈပိူၼ်ႈသႂ်ႇလေႃးၽၵ်း ႁေ သႂ်ႇလေႃးၶူတ်ႇပလႅင်းႁေ ၼမ်ႉၶႅင်ၵေႃႈၶၢႆ တၢင်ႇမဵဝ်းၵေႃႈၶၢႆ သႂ်ႇၼႂ်းတိုၵ်းလဵဝ်ၵၼ် တၵ်းၶၢႆ တၵ်းၶၢႆ ၸိူင်ႉၼၼ်တႄႉ မၼ်းဢမ်ႇမူတ်းသႂ်ၶႃႈ။ ပေႃးဢမ်ႇမူတ်းသႂ်ၼႆ တေပဵၼ်ယေႃးၵႃႇ တွင်ႉၼွင်ႇ တွင်ႉဢိဝ်ႈ တွင်ႉၶူၼ်ႉ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ဢၼ်ပဵၼ်တၢင်းႁူႉၶၢဝ်းမႆႈ ၼႂ်းၽွင်းလိူၼ် 4 လိူၼ် 5 ၼႆႉၵေႃႈ ပီႈၼွင်ႉထၢမ်မႃးၼမ်ၼႃႇ။ ပီႈၼွင်ႉဝႃႈ လုင်းသြႃႇ မိူဝ်ႈလဵဝ်ၼႆႉ ၽွင်းမႆႈၼႆႉ ပဵၼ်ၸိူင်ႉၼႆၼႆႉ ပဵၼ်တွင်ႉဢိဝ်ႈၼႃႇ ပဵၼ်တွင်ႉၸဵပ်းတွင်ႉၵႅၼ်ႇငၢႆႈၼႃႇ ပဵၼ်တွင်ႉဢိဝ်ႈတွင်ႉၵႅၼ်ႇ တွင်ႉၶူၼ်ႉၸိူင်ႉၼႆငၢႆႈၼႃႇၼႆႉ မၼ်းပဵၼ်ယွၼ်ႉသင် လုင်းသြႃႇ။ ၶႃႈၵေႃႈၵႂႃႇထၢမ်ပိူၼ်ႈ ဢၼ်ပိူၼ်ႈႁူႉၼၼ်ႉ ဢၼ်ပိူၼ်ႈပဵၼ်ပၢႆးယူႇလီၼၼ်ႉ ၶဝ်ဝႃႈ ၶၢဝ်းမႆႈၼႆႉ ပဵၼ်သင်ဢႃႈ ပိူၼ်ႈပဵၼ်ၸိူင်ႉၼႆၼႆႉ ၶဝ်ဝႃႈ ၼမ်ႉၶႅင်ၼႆႉ လူဝ်ႇတူၺ်း ဢၼ်မူတ်းသႂ်ႁႂ်ႈၵိၼ်ဢေႃႈ။ ပေႃးမူတ်းသႂ်တႄႉလီယူႇ ပေႃးမၼ်းမူတ်းသႂ်တႄႉ ယႃႇပေၵိၼ်။ မၢင်ၵေႃႉၼႆႉ ၶဝ်ၸေႈလေႃးၵၼ်ၵူႈမဵဝ်းၼႃႇ တိုၵ်းၼမ်ႉၶႅင်ၶဝ်ၼၼ်ႉ ၼႂ်းတိုၵ်းၼမ်ႉၶႅင် ၶူတ်ႇပီႇယႃႇၵေႃႈမီး ၶူတ်ႇသပၢႆႉၵေႃႈမီး ၸိူင်ႉၼႆဝႃႈ လေႃးၵၼ်ၸိူင်ႉၼၼ်လႄႈ မၼ်းပဵၼ်ယေႃးၵႃႇ ၼႆဝႃႈ။ ပေႃးပိူၼ်ႈလေႃးၵၼ်လၢႆမဵဝ်းၸိူင်ႉ ၽၵ်းၶဵဝ်ၵေႃႈသႂ်ႇၸိူင်ႉၼႆ မၼ်းလူဝ်ႇသိုဝ်ႉၵိၼ်။ ႁဝ်းလူဝ်ႇတူၺ်းႁႄႉ ပေႃးတေၵိၼ်ၵေႃႈ တူၺ်းဢၼ်မူတ်းသႂ် မူတ်းသႂ်မၼ်း။ ၼမ်ႉၶႅင်ၼႆႉ မၼ်းပဵၼ်ၽေး မၼ်းၵူဝ်ယွၼ်ႉဢၼ်ပိူၼ်ႈဢဝ်ၵႂႃႇတၢင်းၼွၵ်ႈၼၼ်ႉၵူၺ်း ၼႆၵေႃႈ ၶဝ်လၢတ်ႈၸိူင်ႉၼၼ်ၼႃႇ။ မၼ်းၵူဝ် ပေႃးၵူဝ် ပေႃးဝူၺ်ႇဢၼ်ၼႆႉၵေႃႈ ပေႃးၵိၼ်ၶဝ်ႈၵႂႃႇၵေႃႈ ပဵၼ်တွင်ႉဢိဝ်ႈတွင်ႉၼွင်ႇၼႃႇ။ ပေႃးတေၵႂႃႇၵိၼ်ၼမ်ႉၼႆၵေႃႈ တူၺ်းၼမ်ႉၶႅင် ဢၼ်တီႈပိူၼ်ႈမူတ်းသႂ်သႂ်ၶႃႈၼေႃႈ။ ယႃႇႁႂ်ႈပဵၼ်တွင်ႉဢိဝ်ႈၼႃႇ၊ ယႃႇႁႂ်ႈပဵၼ်တွင်ႉၼွင်ႇ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်ၶႃႈ။ ၵမ်းၼႆႉ ႁဝ်းတေမႃးႁေႃးမၢႆၽူင်းၵွၼ်ႇၶႃႈၼေႃႈ။ မၢႆၽူင်း 094 368 9796။ ဢၼ်ၼႆႉလီယူႇၶႃႈ၊ ဢၼ်ၼႆႉလီယူႇ။ 96 ၼႆႉ လႆႈငိုၼ်းလီယူႇ။ ပဵၼ်ၽူဝ်မေးၵၼ်ၼႃႇ၊ ပဵၼ်ၽူဝ်မေးၵၼ်ဝႃႈ ယႃႇဝူၼ်ႉၵႂၢမ်းၸင်း။ ဢၼ်ၼႆႉ မၢႆၽူင်းၶႅမ်ႉၶႃႈ။ ၼႆႉႁမ်ႉ 062 832 6526။ ဢၼ်ၼႆႉၵေႃႈ ၶႅမ်ႉဢႃႈ ၶႅမ်ႉဢႃႈ။ 28 ၵေႃႈမီးငိုၼ်းၼႃႇ၊ 28 ၵေႃႈမီးငိုၼ်း။ 326 ၼႆႉ ပဵၼ်သၼေႇၼမ်ႉမၼ်းၽၢႆးၼႃႇ၊ 326 ၼႆႉ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီၼႃႇ၊ 326 ၼႆႉ မဵတ်ႉတႃႇလူင်ဢႃႈ။ ၵႂၢမ်းတႆးပိူၼ်ႈႁွင်ႉဝႃႈ မဵတ်ႉတႃႇ 528 ၼၼ်ႉၼႃႇ။ 326 ၼႆႉ မဵတ်ႉတႃႇလီၶႃႈ။ 326 မဵတ်ႉတႃႇလီ မဵတ်ႉတႃႇလီ ဢၸုၼ်းလီၼႃႇ၊ မဵတ်ႉတႃႇလီ တၢင်းႁၵ်ႉလီ။ 326 ၼႆႉ ပိူၼ်ႈဝႃႈ ပဵၼ်မဵတ်ႉတႃႇလူင်ၶႃႈ၊ မဵတ်ႉတႃႇလူင်။ ၵမ်းၼႆႉ 65 ဢၼ်ၼႆႉသမ်ႉ ပဵၼ်သထေးၶႃႈၼႆႉ၊ 65 ၼႆႉ ပဵၼ်သထေးၼေႃႈ။ ဢၼ်ၼႆႉ ၶႅမ်ႉမူတ်းၼႆႉ။ เจ็บนี้ ไม่มีวันจาง ยิ่งได้ ၼႆဝႃႈ ၸိုင်ၼေႃႈ။ ႁဝ်းလုင်းသြႃႇ ပေႃးမေႃလႅတ်းဢေႃႈ လီၵေႃႈၼႃႇ ဝႃႈၸိူင်ႉၼၼ်ၼႃႇ။ ၶႅမ်ႉမူတ်းၼႃႇ မၢႆၽူင်းလီယူႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈၵူၺ်း။ ၸွင်ႇလီၶႃႈႁႃႉ လုင်းသြႃႇ။ လီၶႃႈ လီၶႃႈ လီယဝ်ႉၶႃႈၼႃႇ။ မႂ်ႇသုင်ၶႃႈ။ เบอร์นี้ ดีไหมคะ လီၶႃႈ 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 ၼႃႇ လီ။ မိူဝ်ႈၼႆႉတႄႉ ပီႈၼွင်ႉၵႆႉထၢမ်မႃးဝႃႈ ၸိူင်ႉႁိုဝ်လီဢႃႈ လုင်းသြႃႇၼႆႉ လၢတ်ႈဢၼ်လီၽွင်ႈလႄႈၼႆၼေႃႈ။ မိူဝ်ႈၼႆႉတေႁေႃးဢၼ်လီလၢႆလၢႆ မိူဝ်ႈၼႆႉတႄႉ မီးၼမ်ၼႃႇ ဢၼ်လီ။ 789 879 978 ဢၼ်ၼႆႉ လၢပ်ႈလီၼႃႇ။ 782 287 782 ဢၼ်ၼႆႉ မီးငိုၼ်းၼမ်ၼႃႇ။ 919 ၼႃႇ၊ 919 ၼႆႉ ၸိုဝ်ႈသဵင်လင်ၼႃႇ၊ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 91 ၸိုဝ်ႈသဵင်လင်မိူၼ်ၵၼ်။ 99 မီးလၢပ်ႈလီ ၵျူဝ်ႇလီ။ 895 လၢပ်ႈၵေႃႈလီ ၵျူဝ်ႇၵေႃႈလီ ပႃႇရမီႇၵေႃႈမီး ဢမ်းၼၢတ်ႈၵေႃႈႁႅင်း။ 494 လၢတ်ႈၵႂၢမ်းလႅတ်းၼႃႇ တၢင်းဝူၼ်ႉလႅတ်း ဢွၵ်းဢေႃလႅတ်း ပၢႆးဝူၼ်ႉလႅတ်း။ 359 မီးပႃႇရမီႇ မီးလၢပ်ႈၼႃႇ။ 5359 ၵႅၼ်ႇၶႅင်ၼႃႇ ၵႅၼ်ႇၶႅင် ႁတ်းႁၢၼ် မီးပိၺ်ႇၺႃႇ မီးဢမ်းၼၢတ်ႈၼႃႇ။ မႃးထႅင်ႈၵေႃႉၼႃႇ 087 4555652 ၼၼ်ႉၼႆႉလီၶႃႈ။ ဢိူဝ်ႈ ပိူၼ်ႈလီၵၼ်ၵူႈၵေႃႉ မိူဝ်ႈၼႆႉတႄႉ လီၵူႈၵေႃႉၼေႃႈ။ ၸူမ်းၸွမ်းဢႃႈ ယိၼ်းလီၸွမ်းဢႃႈ ၵူႈၵေႃႉၵူႈၵူၼ်းၶႃႈ ယိၼ်းလီဢႃႈ။ ဢိူဝ်ႈ ယိၼ်းလီၸွမ်းၶႃႈ ယိၼ်းလီၸွမ်း သူၸဝ်ႈႁႂ်ႈပဵၼ်သထေးလူင်ဢႃႈ ယူႇလီၵိၼ်ဝၢၼ် လွတ်ႈၽေးၶႃႈ မီးငိုၼ်းမီးၶမ်းဢႃႈ။ ၵေႃႉၼႆႉၵေႃႈ 87 ၵေႃႈမီးငိုၼ်းဢႃႈ 87 ၵေႃႈမီးငိုၼ်း 45 ၵေႃႈမီးပိၺ်ႇၺႃႇ 55 ပဵၼ်ၵူၼ်းၸႂ်လီ 56 ပဵၼ်သထေး 65 ပဵၼ်သထေး 52 ၼႃႇ 52 ၼႆႉၵေႃႈ မၼ်းၵေႃႈလီယူႇၼႃႇ ၵေႃႈလီယူႇ။ ပေႃးၵူၼ်းၸၢႆးၸႂ်ႉၵေႃႈ မီးယိင်းႁၵ်ႉၼႃႇ။ ဢိူဝ်ႈ မႃးထႅင်ႈၵေႃႉၼေႃႈ 094 436 4842 ဢၼ်ၼႆႉၵေႃႈလီယူႇၶႃႈ လီယူႇၶႃႈ ဢၼ်ၼႆႉၵေႃႈ လီယူႇၶႃႈ ၶႅမ်ႉမူတ်းၶႃႈၼေႃႈ။ တူဝ်ငိုၼ်းၵေႃႈမီးယူႇ 3663 4224 ဢၼ်ၼႆႉတူဝ်ငိုၼ်းၶႃႈ။ 539 ၼႃႇ 539 ၼႆႉ ၸႂ်လီ ၵႅၼ်ႇၶႅင် ထုၵ်ႇႁူၺ် ပွၵ်ႈထီႈ ၼႃႇ လၢမ်းမႅၼ်ႈ ၼႆဝႃႈ လၢမ်းမႅၼ်ႈ။ ပေႃးဝႃႈ တေပဵၼ်သင်ၼႆၵေႃႈ လၢမ်းလႆႈဢွၼ်တၢင်း၊ ထီႇၼႆႉ တေဢွၵ်ႇသင်ၼႆၵေႃႈ လၢမ်းလႆႈၼႃႇ 539 ၼႆႉၼေႃႈ။ 5395 ၼႃႇ ၵႆႉၵႆႉပွၵ်ႈထီႈ ယဝ်ႉၵေႃႈ မီးသတိပိၺ်ႇၺႃႇၼေႃႈ ဢမ်ႇလူင်ဢမ်ႇလိုမ်းၼေႃႈ။ 5391 ႁဵတ်းသင်ၵေႃႈ ပေႉပိူၼ်ႈ မီးၸိုဝ်ႈသဵင်လီၼႃႇ ၸိုဝ်ႈသဵင်လင်ၼႃႇ။ 539915 ႁဵတ်းသင်ၵေႃႈ ပေႉပိူၼ်ႈ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးပၵ်းပိူင်လီ။ 915 ၸိုဝ်ႈသဵင်လီႁႃႉၼေႃႈ။ ဢိူဝ်ႈ မႃးထႅင်ႈၵေႃႉ 618 618 864 543 ဢၼ်ၼႆႉတႄႉ ဢမ်ႇလီၶႃႈ။ ဢၼ်ၼႆႉ ပေႃးဝႃႈမၼ်းမီး 18 ၶႃႈ 1881 ၼႆႉ ၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ်။ 1881 ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ ဢၼ်ၼႆႉတႄႉ ဢမ်ႇလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼွႆႉ ယႃႇပေၸႂ်ႉၶႃႈ။ ဢိူဝ်ႈ မႃးထႅင်ႈၵေႃႉ 991 598644 ဢိူဝ်ႈ ဢၼ်ၼႆႉလီဢႃႈ ဢၼ်ၼႆႉလီတႄႉတႄႉၶႃႈ။ ဢၼ်ၼႆႉၸိုဝ်ႈဝႃႈ သႆးဝွၼ်း ထွင်းၵႅဝ်ႈ ၼႃႇ ၼႆႉလီၶႃႈ။ ဢၼ်ၼႆႉလီ လီမၢၵ်ႈမၢၵ်ႈၶႃႈ။ လီၶႃႈ လီမၢၵ်ႈမၢၵ်ႈၶႃႈ။ 989 789 878 879 978 782 282 829 289 828 မၢႆၸၢၵ်ႈလၢတ်ႈၸိူဝ်းၼႆႉ ၽႂ်လႂ်ၸႂ်ႉဝႆႉ ၼႂ်းမိုဝ်းၸိုင် ၵႆႉၵႆႉပွၵ်ႈထီႇ ဢမ်ႇၼၼ်ၵေႃႈ မီးငိုၼ်းၼမ် မီးငိုၼ်းၼမ်ၼႆႉ လၢႆးၼပ်ႉ ပူႇသြႃႇတႆးၶဝ်ၸဝ်ႈဝႃႈ 1524367816357428 ၼႆႉ ပူႇသြႃႇတႆးၼပ်ႉဝႆႉဝႃႈ ပဵၼ်တူဝ်ၵူႈၵၼ် ပဵၼ်ဝၼ်းမႅၼ်ႈၵၼ်ၼႆလႄႈ ပေႃးဢဝ်မႃးၸႂ်ႉၼႂ်း မၢႆၸၢၵ်ႈလၢတ်ႈၵေႃႈ 789 878 879 978 782 282 829 289 828 ၸိူဝ်းၼႆႉ မီးငိုၼ်းၼမ် မီးငိုၼ်းၼမ်ၶႃႈ ၼႆၶႃႈ မီးငိုၼ်းၼမ်ၶႃႈ။ မႃးထႅင်ႈၵေႃႉၶႃႈၼေႃႈ။ 6312780 6312781 08 ဢၼ်ၼႆႉဢမ်ႇလီၶႃႈ။ သၢဝ်တႆး ထုင်ႉၼၢင်းယီႈ သႅင်ၵေႃႇ ဢၼ်ၼႆႉတႄႉဢမ်ႇလီၶႃႈ။ 31 ၼႆႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း လႄႈၵေႃႈ မၼ်းမီးလၢပ်ႈၶႃႈ။ 31 ၼႆႉမီးလၢပ်ႈ။ 12 တၢင်းႁၵ်ႉဢမ်ႇလီ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် တပႄးတပၢၼ်းၵေႃႈဢမ်ႇႁၵ်ႉ လုၵ်ႈလၢင်းၵေႃႈဢမ်ႇႁၵ်ႉ ပိူၼ်ႈၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ။ 21 12 ၼႆႉ ၸႂ်ၵေႃႈဢမ်ႇ ပၵတိၼႃႇ ၵမ်းပဵၼ်ၵူၼ်းယွင်ႇ ၵမ်းပဵၼ်ၵူၼ်းလီၼႆႉ 12 21။ 2772 ဢၼ်ၼႆႉ ၽၢၼ်ငိုၼ်းၶႃႈ ၽၢၼ်ငိုၼ်း မၼ်းမီးငိုၼ်း။ 81 ၺႃးပႅတ်ႉၺႃးလႅၼ်ၼေႃႈ ၺႃးပႅတ်ႉၺႃးၵဝ်းၼေႃႈ။ လႄႈၵေႃႈ 01 ၼႆႉ ပဵၼ်မႆႉၵဵၼ်း ႁူဝ်ၶႆႈၽၢၵ်ႇလဵဝ်ၶႃႈ ပဵၼ်ႁူဝ်ၶႆႈ ႁူဝ်ၸဵပ်း ႁူဝ်ယဵၼ်း ပဵၼ်ဝတ်းငၢႆႈၶႃႈ။ 08 ၼႆႉ ပဵၼ်ၸဵပ်းတွင်ႉၸဵပ်းသႆႈၼႃႇ ပဵၼ်ၸဵပ်းတွင်ႉၸဵပ်းသႆႈ ၼႂ်းတွင်ႉၼႂ်းပုမ်ၶႃႈ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ မႃးထႅင်ႈၵေႃႉၼေႃႈ 628679753 ဢၼ်ၼႆႉၵေႃႈ မၼ်းလီၶႃႈ။ ဢၼ်ၼႆႉမီး 67 6776 ၼႆႉ ပိူၼ်ႈဝႃႈ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် တၢင်းႁၵ်ႉ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ ဢမ်ႇတၼ်းလူႉၵေႃႈလူႉ ၸိူင်ႉၼႆၶႃႈ။ 67 ၼႆႉ ပဵၼ်လီလႃးလႃးၶႃႈ။ ၵူၼ်းထႆးၼႆႉ ပိူၼ်ႈဝႃႈ သုၵ်းၶဝ်ႈသဝ်သႅၵ်ႉၼႃႇ ပိူၼ်ႈဝႃႈ မူၺ်ႉလူင်ဢႃႇ ၵႂၢမ်းတႆးဝႃႈ မူၺ်ႉလူင် မၼ်းလီ။ မႃးထႅင်ႈၵေႃႉၼေႃႈ 8848968 ဢေႃႈ လီၶႃႈ လီၶႃႈ ဢၼ်ၼႆႉလီ။ ၵူၼ်းၵေႃႉၼႆႉ လႆႈမီး 8 ၼမ်ၼႆႉ မီးငိုၼ်းၼမ် 8 ၼမ်ၵေႃႈ မီးငိုၼ်းၼမ်ၼေႃႈ။ 68 ၵေႃႈ ငိုၼ်းဢႃႇ ငိုၼ်းၼမ်မိူဝ်ႈၼႆႉ။ 994932468 ၼႆႉလီၶႃႈ။ ဢၼ်ၼႆႉ ထွင်းၵႅဝ်ႈၼႆႉ ထွင်းၵႅဝ်ႈ ဢၼ်ၼႆႉလီၼႃႇ ၸႂ်ႈၼႄႇၼႃႇ ဢၼ်ၼႆႉလီ။ ၸၢႆးၼုမ်ႇမိူင်း 993393698 ဢၼ်ၼႆႉလီၵျႃႉၼႆႉ ၵျႃႉၼႃႇ ၵေႃႉၼႆႉတႄႉ 993 ၼႆႉ ၵႆႉပွၵ်ႈထီႇၼႃႇ 393 ၵေႃႈ ၵႆႉပွၵ်ႈထီႇ ၵႆႉထုၵ်ႇတိူဝ်ႉထီႇ 936 ၼႆႉၵေႃႈ ပွၵ်ႈထီႇမိူၼ်ၵၼ်ၼႃႇ။ 69 ဢၼ်ၼႆႉၼႆႉ လၢပ်ႈလီ မီးငိုၼ်း မီးငိုၼ်းငၢႆႈ 69 ၼႆႉၼႃႇ။ 36 ၵေႃႈ မဵတ်ႉတႃႇလီ တၢင်းႁၵ်ႉလီ ငိုၼ်းလီ။ 98 ၵေႃႈ မီးဢမ်းၼၢတ်ႈ ဢၼ်ၼႆႉလီၶႃႈ ဢၼ်ၼႆႉလီ။ 942752398 ဢၼ်ၼႆႉမၼ်းလီၶႃႈ။ မိူင်းမႆႉမီးၼၢမ်းသၵုၼ် ဢၼ်ၼႆႉမၼ်းလီ မၼ်းမီး 27 2772 ၼႆႉ မၼ်းမီးငိုၼ်း မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်း ဢဝ်ပႅတ်ႈႁႂ်ႈၵေႃႈလႆႈၼႃႇ ယႃႇပေၸႂ်ႉမၼ်း။ 2772 ၼႆႉ မၼ်းမီးငိုၼ်းၶႃႈၼႃႇ။ ပေႃးၶႂ်ႈၸႂ်ႉၵေႃႈလႆႈ မၼ်းမီးငိုၼ်းၼၼ်ႉၶႃႈၼေႃႈ။ ၸႂ်ႉဢမ်ႇၸႂ်ႉၵေႃႈ မၼ်းမီးငိုၼ်းၼႃႇ။ ဢၼ်ၵေႃႉၼႆႉၵေႃႈ တၢင်းတႂ်ႈၼႆႉ ၸိုဝ်ႈၼႆႉ 92731584 ၼႃႇ။ ဢၼ်ၼႆႉတႄႉ 27 ၼႆႉ မၼ်းမီးငိုၼ်း၊ 73 ၼႆႉ ၺႃးၵႃးၽႃႇလူတ်ႉၽႃႇ၊ 37 ၼႆႉ ၺႃးၵႃးၽႃႇလူတ်ႉၽႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇသြႃႇမႃႉၶဝ် ဢဝ်မိတ်ႈၽႃႇမၼ်းၼႃႇ၊ 3773 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ၊ မၼ်းဢမ်ႇလီၶႃႈ။ ၵႂႃႇသိုဝ်ႉမႂ်ႇၶႃႈၼေႃႈ၊ ၵႂႃႇသိုဝ်ႉဢၼ်ၶႅမ်ႉၶႅမ်ႉ။ ပေႃးသူၸဝ်ႈၵဝ်ႇႁွတ်ႈလၢၼ်ႉၼေႃႈ ထူဝ်းမႃးထၢမ်လုင်းသြႃႇ၊ လုင်းသြႃႇ ဢၼ်လႂ်ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၼႆ ထၢမ်လုင်းသြႃႇ၊ လုင်းသြႃႇတေလၢတ်ႈ။ ပေႃးသူၵႂႃႇႁွတ်ႈလၢၼ်ႉၼေႃႈ ပေႃးသူႁႃဢမ်ႇလႆႈၵေႃႈ မႃးႁႃတီႈလုင်းသြႃႇၼႆႉ၊ တီႈလုင်းသြႃႇၼႆႉ မီးၼမ်ၼႃႇ။ ၸၢႆးၼုမ်ႇမိူင်း ယိၼ်းၸူမ်းယဝ်ႉၶႃႈ တီႈတူၺ်းပၼ်ၶႃႈ။ ၵေႃႉလႂ်ၼႆႉ ၸၢႆးၼုမ်ႇမိူင်းၼႆႉ၊ ၸၢႆးၼုမ်ႇမိူင်း ၸၢႆးၼုမ်ႇမိူင်းၼႆႉ ၸၢႆးၼုမ်ႇမိူင်းၼႆႉ ၵႆႉပွၵ်ႈထီႇၼႆႉ။ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ ထုၵ်ႇႁူၺ်ၼႃႇ၊ ၵူၼ်းတႆးႁဝ်းဝႃႈ ပွၵ်ႈထီႇ ပွၵ်ႈထီႇ တိူဝ်ႉထီႇၼႆႉ ၵႂၢမ်းတႆးၼႆႉ။ ၸၢႆးၼုမ်ႇမိူင်းၼႆႉ လူဝ်ႇသိုဝ်ႉၵူႈပၢတ်ႈ ၵူႈပၢတ်ႈၼႆႉ 993 ဢၼ်ၼႆႉၵေႃႈ တိူဝ်ႉထီႇ၊ 393 ဢၼ်ၼႆႉၵေႃႈ တိူဝ်ႉထီႇ၊ 936 ဢၼ်ၼႆႉၵေႃႈ တိူဝ်ႉထီႇ၊ 69 ဢၼ်ၼႆႉ မီးငိုၼ်းငၢႆႈၼႃႇ၊ 98 ၼႆႉ မီးဢမ်းၼၢတ်ႈ။ ၸၢႆးၼုမ်ႇမိူင်းၼႆႉ မေႃသိုဝ်ႉၼႃႇၼႆႉ၊ မၼ်းသိုဝ်ႉမႃးၵႃႈယူႇၼေႃႈ၊ ၶႅမ်ႉၼႃႇလူင်။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၼမ်ၼမ်ၶႃႈ။ ဢွၵ်ႇမႃးၵူတ်းပၼ်လုၵ်ႈႁူဝ်ၸႂ်ၼႆႉ လီႁၵ်ႉၼႃႇၼႆႉ ၼႃႇ။ ၵူတ်းတႃမိုဝ်းၵေႃႈလႆႈၼႃႇ၊ ၵူတ်းတႃမိုဝ်း တႃမိုဝ်း ၼဵၵ်းတႃမိုဝ်း တုၵ်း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  ၶိုၼ်ႈမႃး ပၼ်ႁႅင်းၸႂ်ၵၼ်ၼေႃႈ။ ၶွပ်ႈၶုၼ်း ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်ၶႃႈ။ မိူင်းမႆႉမီးၼၢမ်းသၵုၼ် ဢၼ်ၼႆႉၵေႃႈ 629467016။ ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီ၊ ဢၼ်ၼႆႉဢဝ်ပႅတ်ႈႁႂ်ႈ။ 6776 ၼႆႉ မူၺ်ႉလူင်ၼႃႇ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၵေႃႈ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ 67 ၼႆႉၼႃႇ။ လႄႈၵေႃႈ 70 ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပေႃးႁိုင်မႃးပဵၼ်တၢႆၽၢၵ်ႇၼႃႇ၊ ပဵၼ်ၵူၼ်ႉပဵၼ်ၶိုၼ်ႈပဵၼ်ၶႅင်ၼႃႇ 70 ၼႆႉၼႃႇ။ 70 ၼႆႉ ယေႃးၵႃႇ တၢင်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ဢဵၼ်ၼႆႉ ယေႃးၵႃႇဢဵၼ်။ ၵေႃႈ 01 ၼႆႉ ပဵၼ်ဝတ်းငၢႆႈၼႃႇ၊ ပဵၼ်ႁူဝ်ၸဵပ်းႁူဝ်ယဵၼ်း ႁူဝ်ၸဵပ်းႁူဝ်ၶႆႈ ႁူဝ်ဢူးယဵၼ်းၼႃႇ။ 16 01 ၼႆႉ မၼ်းလီၶႃႈ။ 01 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ။ မိူင်းမႆႉမီးၼၢမ်းသၵုၼ်ၼႆႉ ၵႂႃႇသိုဝ်ႉမႂ်ႇၼႃႇ၊ ၵႂႃႇသိုဝ်ႉမႂ်ႇၶႃႈ၊ ၵႂႃႇသိုဝ်ႉမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ်ၼႃႇ လုင်းသြႃႇဢွၵ်ႇမႃးလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈမီးငိုၼ်းၼမ်ၼမ်၊ ႁႂ်ႈသူၸဝ်ႈလွတ်ႈၽေး၊ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းဢၼ်လီဢၼ်လီၼႃႇ။ သူၸဝ်ႈယူႇမိူင်းၵွၵ်ႇၵေႃႈ သိုဝ်ႉမိူင်းၵွၵ်ႇၼႃႇ၊ ယူႇမိူင်းထႆး ယူႇၵဵင်းမႆႇၵေႃႈ သိုဝ်ႉၵဵင်းမႆႇ၊ မၼ်းၼမ်ၼႃႇၼႃႇ။ လူဝ်ႇႁႃသိုဝ်ႉၵူၺ်း ၸႂ်ႉဢၼ်လီလီၼႃႇ။ ပေႃးၸႂ်ႉဢၼ်လီၼႆႉ မၼ်းပဵၼ်တူဝ်ၸွႆႈသူၸဝ်ႈၼႃႇ။ တူဝ်ၸွႆႈၼႆႉ မိူၼ်ႁိုဝ်ၼႆ ပေႃးၶႂ်ႈထၢမ်ၵေႃႈ ပေႃးပိူၼ်ႈၸႂ်ႉသူၶီႇၵႂၢႆးတင်းၶီႇမႃႉၼႆႉ သူတေၶီႇဢၼ်လႂ်။ ပေႃးၶီႇၵႂၢႆးၵေႃႈ ထိူင်းၼႃႇ တိုၵ်ႉတၵ်ႉ တိုၵ်ႉတၵ်ႉၵႂႃႇလွႆးလွႆးၼႃႇ။ ပေႃးၶီႇမႃႉၼႆႉ လႅၼ်ႈပွၵ်ႉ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  ၵမ်းၵေႃႈထိုင်ဢႃႈ။ ပေႃးပိူၼ်ႈၸႂ်ႉပႆတၢင်းၼႃႇ ပႆတၢင်း ၵူၼ်းၵေႃႉသမ်ႉႁေႃႈၵႃး ၵေႃႉသမ်ႉၶီႇလူတ်ႉၶိူင်ႈ ၵေႃႉလႂ်တေႁွတ်ႈဢွၼ်တၢင်းလႃႇၼႃႇ။ ၵူၼ်းဢၼ်ႁေႃႈၵႃးၵေႃႈ ႁွတ်ႈဢွၼ်တၢင်း၊ ၵူၼ်းၶီႇလူတ်ႉၶိူင်ႈၵေႃႈ ႁွတ်ႈဢွၼ်တၢင်းဢႃႈ၊ ၵူၼ်းပႆတၢင်းၼႆႉ ၼၢၼ်းႁွတ်ႈ။ မၼ်းမိူၼ်ၼၼ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးမၢႆၽူင်းလီၼႃႇ၊ ၼမ်ႇပၢတ်ႈၽူင်းဢၼ်လီ ပိူၼ်ႈႁဵတ်းဢွၵ်ႇမႃး။ သူၸဝ်ႈၵေႃႈ သိုဝ်ႉၸႂ်ႉဢၼ်လီလီၼႃႇ၊ ၸႂ်ႉၸႂ်ႉဢၼ်လီဢႃႈ။ ဢၼ်လီၵေႃႈ ၸႂ်ႉလီၼႆႉ ၸႂ်ႉမီးငိုၼ်းၼၼ်ႉၼႃႇၼေႃႈ။ 3663 ဢၼ်ၼႆႉၵေႃႈ မီးငိုၼ်းၼႃႇ။ 4664 ဢၼ်ၼႆႉၵေႃႈ မီးငိုၼ်း။ 5665 ဢၼ်ၼႆႉၵေႃႈ မီးငိုၼ်း။ 6996 ဢၼ်ၼႆႉၵေႃႈ မီးငိုၼ်း။ 2992 ဢၼ်ၼႆႉၵေႃႈ မီးငိုၼ်း။ 2442 ဢၼ်ၼႆႉၵေႃႈ မီးငိုၼ်း။ 6446 ဢၼ်ၼႆႉၵေႃႈ မီးငိုၼ်းၼႃႇ။ 2882 ဢၼ်ၼႆႉၵေႃႈ မီးငိုၼ်း။ 7887 ဢၼ်ၼႆႉၵေႃႈ မီးငိုၼ်းၼႃႇ။ မီးငိုၼ်း မီးငိုၼ်း မႃးႁႃငိုၼ်းမိူင်းထႆး ႁႂ်ႈမီးငိုၼ်းၵႃႈ။ မႃးႁႃငိုၼ်းၵေႃႈ ႁႂ်ႈမီးငိုၼ်းၼမ်ၼမ်ၵႃႈၼေႃႈ။ ဝၼ်းၵေႃႈ ယႃႇပေဝၼ်းလၢႆ၊ လိူၼ်ၵေႃႈ ယႃႇပေလိူၼ်လၢႆ၊ ပီၵေႃႈ ယႃႇပေပီလၢႆ၊ ႁႂ်ႈလႆႈငိုၼ်းၼမ်ၶိုၼ်ႈ ၼမ်ၶိုၼ်ႈ ၵူႈဝၼ်း ၵူႈဝၼ်းၼႃႇ။ မီးၵူၼ်းၵေႃႉဝႃႈ မၼ်းၵဵပ်းငိုၼ်း ဝၼ်း 100 ဝၼ်း 100 ဝႃႈ ၵဵပ်းငိုၼ်း ၵဵပ်းမႃး 30 ပီဢႃႈ။ ၵဵပ်းငိုၼ်းဝၼ်း 100 ၼႆႉ ၵဵပ်းမႃး 30 ပီဢႃႈ။ တဵမ် 30 ပီဢႃႈ ၵဵပ်းမႃးၼႆႉ။ ၵမ်းၼႆႉ မၼ်းသမ်ႉၶႂ်ႈသိုဝ်ႉတီႈသူၼ်ၼႆႉၵႃႈ၊ မၼ်းၶႂ်ႈသိုဝ်ႉတီႈသူၼ်ဢႃႈ။ မၼ်းၵေႃႈမႃးယႃႉ ဢၼ်ၵဵပ်းဝႆႉၼၼ်ႉၼႃႇ။ ဝၼ်း 100 ၼႆႉ ၵဵပ်းၵူႈဝၼ်းဢႃႈ၊ ဝၼ်း 100 ဝၼ်း 100 ၵဵပ်းၵူႈဝၼ်း ၵူႈဝၼ်း၊ ၵဵပ်းမႃး 30 ပီ ဢမ်ႇတူၺ်းပွၵ်ႈ။ ဢူဝ်း ၽိူဝ်ႇမႃးတူၺ်းၼႆႉၼႃႇ မၼ်းသိုဝ်ႉလႆႈသူၼ်ၵမ်းလဵဝ်၊ သိုဝ်ႉသူၼ် သိုဝ်ႉသူၼ်ၼႆႉ ပေႃးတႃႇတေႁဵတ်းႁိူၼ်းလင်ၵမ်းလဵဝ်ၼႃႇ၊ သိုဝ်ႉလႆႈသူၼ်ၵမ်းလဵဝ်ၼႃႇ၊ ၵဵပ်းဝၼ်း 100 ၵူၺ်း။ ၵူၺ်းၵႃႈ ၵဵပ်းမႃး 30 ပီယဝ်ႉၼႃႇၼေႃႈ။ ဢၼ်ၼႆႉၵေႃႈ မီးၶဝ်မႃးလၢတ်ႈၼႄလုင်းသြႃႇ၊ ၶဝ်မႃးလၢတ်ႈဝႃႈ ႁဝ်းလႆႈၵဵပ်းဝၼ်း 100 ဝၼ်း 100 လုင်းသြႃႇ ၵဵပ်းမႃး 30 ပီယဝ်ႉ ၼႆ။ ၵေႃႈလႆႈသိုဝ်ႉႁိူၼ်းဢဝ်ၵမ်းၼႆႉ သိုဝ်ႉတီႈဢဝ်ၵမ်းၼႆႉ သိုဝ်ႉသူၼ်ဢဝ်ၼႆဝႃႈ တႃႇတေႁဵတ်းႁိူၼ်းၼႃႇ သိုဝ်ႉယဝ်ႉ။ ဢၼ်ၼႆႉ တူၺ်းဢဝ်လူး မိူဝ်ႈၵႆႈၼႆႉ မိူင်းမႆႉမီးၼၢမ်းသၵုၼ် 629467016 ဢၼ်ၼႆႉတူၺ်းဢႃႈ။ 67 ၼႆႉမၼ်းလီ ထႅင်ႈဢၼ်ၼမ်ႉ 94837505034 ဢၼ်ၼႆႉမၼ်းလီ။ 37 ၼႆႉ ၺႃးၵႃးၽႃႇ လူတ်ႉၽႃႇ၊ 37 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ။ ယဝ်ႉ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇသြႃႇမႃႉၶဝ် ဢဝ်မိတ်ႈၽႃႇၼေႃႈ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇသြႃႇမႃႉၶဝ် ဢဝ်မိတ်ႈၽႃႇၼႃႇ၊ ၺႃးၽႃႇမိူၼ်ၵၼ်ၼႃႇ။ 37 ၼႆႉ ၺႃးၽႃႇ ၵႃးၽႃႇ လူတ်ႉၽႃႇ၊ သြႃႇဝုၼ်ႇသြႃႇမႃႉၶဝ် ဢဝ်မိတ်ႈၽႃႇၼႃႇ 37 ၼႃႇ။ ၵမ်းၼႆႉ 50 ၼႆႉ လူင်လူင်လိုမ်းလိုမ်းၼႃႇ၊ 50 ၼႆႉ လူင်ၼႃႈ လူင်လူင်လိုမ်းလိုမ်းဢႃႈ၊ လိုမ်းၼႃႈလိုမ်းလင်ၼၼ်ႉ ပိူၼ်ႈႁွင်ႉ။ ၵမ်းဝႃႈ ပေႃးပိူၼ်ႈဝႃႈ ၵႂႃႇသိုဝ်ႉမႃးမဵဝ်းၼႆႉ မဵဝ်းလိုမ်းလိုမ်း ပေႃးသင်ႇသၢမ်သီႇမဵဝ်းၼႆ မၼ်းလႆႈၵိၼ်ဢႃႈ၊ လႆႈၵိၼ်မဵဝ်းလဵဝ်ၵူၺ်း။ ပေႃးသင်ႇမဵဝ်းလဵဝ်လႆႈလႆႈ၊ ပေႃးသွင်သၢမ်မဵဝ်းလႆႈ မၼ်းလိုမ်းမူတ်းယဝ်ႉ 50 ၼႆႉ ၶီႈလူင်ၶီႈလိုမ်းဢႃႈ။ ပေႃး 03 ၼႆႉသမ်ႉ မၼ်းမီးဢမ်းၼၢတ်ႈၼႃႇ၊ လၢတ်ႈသင်ၵေႃႈ မီးဢေႃးၸႃႇ လၢတ်ႈသင်ၵေႃႈ ပိူၼ်ႈယုမ်ႇ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၼႃႇ။ 03 ၼႆႉၼႃႇ မၼ်းမီးဢမ်းၼၢတ်ႈ မၼ်းၵႅၼ်ႇၶႅင်ၶႃႈ၊ မၼ်းၵႅၼ်ႇၶႅင် 03။ ၵမ်းၼႆႉ မၼ်းလီၶႃႈ၊ ဢၼ်ၼႆႉ ဢဝ်ပႅတ်ႈႁႂ်ႈလႃႈ၊ ငိုၼ်းၵေႃႈ မီးတူဝ်ၼေႃႈ။ 34 ၵေႃႈ ဢမ်ႇၸႂ်ႈငိုၼ်း၊ 75 ၵေႃႈ ဢမ်ႇၸႂ်ႈငိုၼ်း၊ 37 ၵေႃႈ ဢမ်ႇၸႂ်ႈငိုၼ်း၊ 83 ၵေႃႈ ဢမ်ႇၸႂ်ႈငိုၼ်း၊ 48 ၵေႃႈ ဢမ်ႇၸႂ်ႈငိုၼ်း။ မီးငိုၼ်းၶႃႈလူး၊ ဢဝ်ပႅတ်ႈႁႂ်ႈလႃႈၼႃႇ။ ၸႂ်ႈမီးငိုၼ်းၼႃႇ။ ၸၢႆးၶိၼ်ႇယူဝ်ႇၼႃႇ ၼႆႉႁမ်ႉ ဢၼ်ၼႆႉ ၶႅမ်ႉၵႄႈၼႆႉ 987864953။ ဢၼ်ၼႆႉ ၶႅမ်ႉၵႄႈ။ ဢၼ်ၼႆႉတႄႉ ၸႂ်ႉၵႂႃႇတေႃႇၸူဝ်ႈၼႃႇ၊ ၸႂ်ႉတေႃႇၸူဝ်ႈတေႃႇပၢၼ်ၼၼ်ႉၼႃႇ ယႃႇပေပႅတ်ႈ။ ပေႃးထဝ်ႈၵေႃႈ ဢဝ်ပၼ်လုၵ်ႈပၼ်လၢင်းၼႃႇ။ ဢၼ်ၼႆႉ ၶႅမ်ႉၵႄႈၼႆႉ 878 ၼႆႉ မီးငိုၼ်းၼမ်ဢႃႈၼႃႇ၊ မီးငိုၼ်းၼမ်။ ၶႅမ်ႉဢႃႈၶႃႈ၊ ၸၢႆးၶိၼ်ႇယူဝ်ႇၼႆႉ ၶႅမ်ႉဢႃႈၼႃႇ။ ပဵၼ်ႁိုဝ်ၵေႃႈ တိုၼ်းႁၵ်ႉ။ ၵေႃႉၼႆႉ ၸိုဝ်ႈၶႅမ်ႉၵႄႈ၊ ပဵၼ်ႁိုဝ်ၵေႃႈ တိုၼ်းႁၵ်ႉ။ မၢႆၽူင်းမၼ်း သမ်ႉလီလူင် 613487977။ ဢၼ်ၼႆႉတႄႉ မၼ်းလီသေတူဝ်၊ မၼ်းလီသေတူဝ်။ 77 ပဵၼ်ၵူၼ်းဝူၼ်ႉၼမ်၊ 97 မၼ်းမီးမဵတ်ႉတႃႇ။ ဢူၺ်း 87 မီးယူႇၼႃႇ၊ 87 တႄႉမီးယူႇ၊ 48 ၵေႃႈဢမ်ႇလီ။ 13 ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း မၼ်းမီးလၢပ်ႈ၊ မၼ်းမီးလၢပ်ႈၼႃႇ၊ မၼ်းမီးလၢပ်ႈ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ၊ ပႆႇၶႅမ်ႉၶႃႈ၊ ပႆႇၶႅမ်ႉၶႃႈ။ ၶႃႈ ပေႃးဝႃႈ ၸႂ်ႉမၢႆၽူင်းၵေႃႈ ၸႂ်ႉဢၼ်လီလီမၼ်းၼႃႇ။ ဢၼ်တူဝ်မီးငိုၼ်းၼၼ်ႉၼႃႇ 2882 2442 2992 3663 4664 5665 9669 6446 6556 289 789 ၼႃႇ။ တႄႉၼႆႉ သိုဝ်ႉၸႂ်ႉ 456 326 ၼႃႇ။ သူၸႂ်ႉၸိူင်ႉၼႆ ပေႃးၸႂ်ႉၸိူင်ႉၼႆတႄႉ မီးငိုၼ်းၼေႃႈ။ สมพงษ์ สายสุวรรณ ၼႆႉ ၶႅမ်ႉၵႄႈ ၸိုဝ်ႈၶႅမ်ႉၵႄႈ ၸိုဝ်ႈၶႅမ်ႉၵႄႈၵေႃႈၼႆႉ 874 594091 မၼ်းလီ ပေႃးဝႃႈမီး 40 မၼ်းလီ လႄႈၵေႃႈ မၢႆၽူၼ်းၵေႃႈ မၼ်းမီးငိုၼ်း မႆႈလီ สมพงษ์ สายสุวรรณ ยังไม่ดีเนอะ ซื้อใหม่เนอะ ยังไม่ดีครับ ยอดเขียวหนุ่ม ยอดเขียวหนุ่ม 977 600 8559 ၼႃႈလူၺ်း 76 ၼႆႉ မၼ်းမူၺ်ႉလူင် ၸဝ်ႈယွတ်ႈၶဵဝ်ၼုမ်ႇ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႈ။ 6776 မၼ်းလီ 60 ၼႆႉသမ်ႉ ပိူၼ်ႈဢိမ်ႇပိူၼ်ႈပိူဝ်ႇၼႃႈ ပိူၼ်ႈဢိမ်ႇပိူၼ်ႈပိူဝ်ႇ မၼ်းသူၺ်ႇၼႃႈ 60 ၼႆႉၼႃႈ မၼ်းယၢမ်ႈၼႃႈ မၼ်းဝႃႈ ဢူၼ်ႈၼႃႈ ၵႂၢမ်းတႆးဝႃႈ ဢူၼ်ႈဢွၼ်ႇ ဢူၼ်ႈ ၸူမ်လီၼၼ်ႉၼႃႈၼေႃႈ ဢူၼ်ႈၼႃႈၼၼ်ႉ 60 ၵေႃႈဢမ်ႇလီ 00 ၵေႃႈဢမ်ႇလီ 08 ၵေႃႈပဵၼ်ယေႃးၵႃႇၼိူဝ်တွင်ႉ ဢၼ်ၼႆႉမၼ်းလီၼႃႈ ယွတ်ႈၶဵဝ်ၼုမ်ႇၼႆႉၼႃႈ ဢဝ်ပႅတ်ႈႁႂ်ႈၼႃႈ မၢႆၽူၼ်းၸဝ်ႈၼႆႉ မၼ်းပႆႇလီတႄႉ။ ၸၢႆးလႅင်းဝၼ်းမႃးယဝ်ႉႁေး 628 697898 ၵႃႈလႆႈမႃး ဢၼ် မၢႆၽူၼ်းၼၵ်ႉၵႃးၼႆႉ မၢႆၽူၼ်းၼၵ်ႉၵႃး မၢႆၽူၼ်းၼၵ်ႉၵႃး 789 ၼႆႉ ၼၵ်ႉၵႃးၼႆႉ 628 ဢၼ်ၼႆႉၵေႃႈၶႅမ်ႉ 62 ၵေႃႈမေႃလၢတ်ႈမေႃၸႃ 28 ၵေႃႈမီးငိုၼ်းဢႃႉ 86 ၵေႃႈငိုၼ်းဢႃႉ 69 ၵေႃႈငိုၼ်းဢႃႉ 9789 ၼႆႉၵေႃႈသထေးၼႃႇ ဢၼ်ၼႆႉၶႅမ်ႉဢႃႉၼႆႉ 789 ၼႆႉၵေႃႈသထေး 8998 ၼႆႉၵေႃႈမီးဢမ်းၼၢတ်ႈၼႃႇ ၼႆႉၵေႃႈၶႅမ်ႉဢႃႉ လဵဝ်ဢႃႉ ၸၢႆးလႅင်းဝၼ်းၼႃႇ ၶႅမ်ႉဢႃႉ လဵဝ်ဢႃႉၼႃႇ လႄႈၵေႃႈ 943 698 9796 ဢၼ်ၼႆႉၵေႃႈလီယူႇ လီယူႇၶႃႈ ဢၼ်ၼႆႉလီယူႇၶႃႈ။ မႃးထႅင်ႈ ယွတ်ႈၶဵဝ်ၼုမ်ႇ 945 672 6588 ဢၼ်ၼႆႉမၼ်းလီ ယွတ်ႈၶဵဝ်ၼုမ်ႇ 6776 မိူဝ်ႈၵႆႈၵေႃႈ လုင်းသြႃႇလၢတ်ႈတူဝ်ၼၼ်ႉ 6776 ၼႆႉ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ။ 6776 ၼႆႉ ပိူၼ်ႈၸႂ်ႉမၼ်းပဵၼ်မူၺ်ႉလူင် ပေႃးႁိုင်မႃးၽၢၼ်ၼႃႇ။ 2772 ၼႆႉ မၼ်းမီးငိုၼ်းၼႃႇ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ယွတ်ႈၶဵဝ်ၼုမ်ႇ ၵေႃႈသိုဝ်ႉမၢႆၽူၼ်းမႂ်ႇႁႂ်ႈၼႃႇ ဢၼ်ၼႆႉမၼ်းလီ ဢဝ်ၵေႃႈ 971104806 ဢၼ်ၼႆႉမၼ်းလီ မၼ်းမီးငိုၼ်းႁႂ်ႈတူဝ်ၼႆႉ 97 ၵေႃႈမီးငိုၼ်း 71 ၵေႃႈမီးငိုၼ်း 01 ၵေႃႈမီးငိုၼ်း 04 ၵေႃႈမီးငိုၼ်း 48 ၵေႃႈမီးငိုၼ်း 80 ၵေႃႈမီးငိုၼ်း 06 ၵေႃႈမီးငိုၼ်း မၼ်းလီ မၼ်းလီ ဢဝ်ၼႆႉဢဝ်ပႅတ်ႈႁႂ်ႈ ၸိုဝ်ႈဝႃႈႁိုဝ်ၼႆ คิดถึงบ้าน ไม่มีตังค์กลับ คิดถึงบ้าน ไม่มีตังค์กลับบ้าน ယႃႇပေဝႃႈယႄႈလႃႈ လီၸင်ႇၼႆၵႃႈ သိုဝ်ႉမၢႆၽူၼ်းဢၼ်လီလီလႃႈ ပေႃးၶႂ်ႈမီးငိုၼ်း မၢႆၽူၼ်းဢၼ်မီးငိုၼ်းၼၼ်ႉ ပိူၼ်ႈသိုဝ်ႉ 4224 5665 2882 289 789 ဢၼ်ၸၢႆးႁၢင်ႈၵေႃႉၼႆႉ คิดถึงบ้าน ၼႆႉၼႃႇ မိူဝ်ႈၽုၵ်ႈၵေႃႈသိုဝ်ႉၸိူင်ႉၼၼ်ၼႃႇ ပေႃးသိုဝ်ႉမၢႆၽူၼ်းၼႆႉ သိုဝ်ႉတူဝ်မီးငိုၼ်းၼႃႇ 3663 4664 2882 7887 289 789 456 ၼႃႇ သိုဝ်ႉဢၼ်မီးငိုၼ်းၼႃႇ ပေႃးသူၸႂ်ႉဢၼ်မီးငိုၼ်းၼႆ သူမီးငိုၼ်းၵမ်းလဵဝ်ဢႃႉ။ လုင်းသြႃႇၼႆႉ တူဝ်ထူပ်းမႃးၵေႃႈ လုင်းသြႃႇၼႆႉႁၼ် လုင်းသြႃႇမႃးယူႇၵၼ်ၼႆႉ 30 ပီပၢႆဢႃႉ မိူဝ်ႈလဵဝ် လုင်းသြႃႇဢသၢၵ်ႈမီး 55 ယဝ်ႉၼႃႇ။ လုင်းသြႃႇႁၼ်ၵူႈဝၼ်း ႁၼ်ၵူႈဝၼ်း ႁၼ်ၵူၼ်းၼမ်ၼႃႇ လုင်းသြႃႇႁဵတ်းၵေႃႉၵူၼ်းၼမ်ၼႃႇ ၼႃႇ လုင်းသြႃႇႁဵတ်းၵေႃႉၵူၼ်းၼမ်ၼႃႇ။ မၼ်း ပေႃးမၼ်းမီးငိုၼ်းၵေႃႈမီးငိုၼ်းဢႃႉ ပေႃးမၢႆၽူၼ်းမီးငိုၼ်းၵေႃႈမီးငိုၼ်း ပေႃးမၢႆၽူၼ်းမီးငိုၼ်းၵေႃႈမၼ်းမီး ယုမ်ႇလုင်းသြႃႇလႃႈၼႃႇ။ လုင်းသြႃႇၼႆႉ ဢမႃးၶၢမ်ႇပၼ်သူၸဝ်ႈဢႃႉ ပေႃးသူၸဝ်ႈၵႂႃႇသိုဝ်ႉလႆႈမၢႆၽူၼ်းလီၼႃႇ သူၸဝ်ႈပဵၼ်ၵူၼ်းၵႆႉ ၵႆႉႁဵတ်းၵၢၼ် မီးပၵ်းပိူင်လီ ၵႆႉႁဵတ်းၵၢၼ် မီးပၵ်းပိူင် မီးပၺ်ႇၺႃႇ မီးသတိပၺ်ႇၺႃႇ ပဵၼ်ၵူၼ်းလီ ဢၵျၢင်ႉလီ ၼႃႇ။ မေႃၵဵပ်းမေႃႁွမ် လႄႈၵႆႉႁဵတ်းၵၢၼ်ၼႃႇ။ သူၸဝ်ႈတိုၼ်းပဵၼ်သထေးၵေႃႉလႂ်ၵေႃႈၼၼ်ႉၼႃႇ။ ၵူၼ်းႁဝ်းၼႆႉ လူဝ်ႇမီးပၵ်းပိူင်လီၼႃႇ။ ပၵ်းပိူင်ၼႆႉ တႄႇတီႈတူဝ်ၵဝ်ႇၼႆႉၼႃႇ။ မီးၵူၼ်းၵေႃႉမၼ်းသွၼ်တပႄးမၼ်းဝႃႈ မေးႁၵ်ႉၽွမ်ႉၸွႆႈၼႃႇ။ ပိူၼ်ႈဝႃႈ မေးၼႆႉ မေးတီႈတူဝ်ၵဝ်ႇၼႆႉ မေးတူဝ် မေးၸႂ် မေးဢၵျၢင်ႉ မေးဢၵျၢင်ႉတူဝ်ၵဝ်ႇ မေးတၢင်းယၢမ်ႈတူဝ်ၵဝ်ႇ။ ပေႃးႁဝ်းယၢမ်ႈၵိၼ်လဝ်ႈၼႆ ႁဝ်းၵေႃႈယႃႇပေၵိၼ်လဝ်ႈ။ ပေႃးႁဝ်းယၢမ်ႈၶၢၼ်ႉၼႆ ႁဝ်းယႃႇပေၶၢၼ်ႉ။ ပေႃးႁဝ်းယၢမ်ႈလုၵ်ႉလႃႈၼႆ ႁဝ်းယႃႇပေလုၵ်ႉလႃႈ ႁဝ်းလူဝ်ႇလုၵ်ႉၸဝ်ႉၸဝ်ႉ။ ၵူၼ်းလုၵ်ႉၸဝ်ႉတင်းၵူၼ်းလုၵ်ႉလႃႈၼႆႉ ပိူင်ႈၵၼ်ၼမ်ၸႃႉ။ ၵူၼ်းလုၵ်ႉၸဝ်ႉၼႆႉမီးလၢပ်ႈၼႃႇ၊ ၵူၼ်းလုၵ်ႉလႃႈၼႆႉမၼ်းမီးလၢပ်ႈၼႃႇ။ ပေႃးလုၵ်ႉၸဝ်ႉၼႆႉ လုၵ်ႉၼင်ႈသမႃႇထိ လုၵ်ႉဝႆႈၽြႃးႁေ လုၵ်ႉဢၢပ်ႇၼမ်ႉႁေ တႃႇဝၼ်းလႂ်ဝၼ်းၼၼ်ႉၼႆႉ သပၢႆးၵူႈဝၼ်းၵူႈဝၼ်းဢႃႉၼႃႇ။ သပၢႆးၵူႈဝၼ်းဢႃႉ။ ၼင်ႈသမႃႇထိၼႆႉၵေႃႈ ၼင်ႈႁေ 15 မိၼိတ်ႉၵူၺ်း၊ ၼင်ႈ 15 မိၼိတ်ႉၼႃႇ ၶႅမ်ႉၼႃႇ။ ၼင်ႈၵူႈဝၼ်းၵူႈဝၼ်းၼႃႇ၊ ၼင်ႈတြႃးၵူႈဝၼ်းၵူႈဝၼ်း၊ ၼင်ႈတြႃးၵူႈဝၼ်းၵူႈဝၼ်း ၼင်ႈ 15 ၼႃးထီး 15 မိၼိတ်ႉၼေႃႈ။ ပေႃးလုၵ်ႉမႃးၵေႃႈ ဢၢပ်ႇၼမ်ႉ၊ ဢၢပ်ႇၼမ်ႉမႃးၵေႃႈ ဝႆႈၽြႃး ၽႄႇမဵတ်ႉတႃႇၼႃႇ၊ ၼင်ႈသမႃႇထိၼႃႇ 15 မိၼိတ်ႉၼႃႇ။ ႁဵတ်းၼၼ် သူၸဝ်ႈ ပေႃးသူၸဝ်ႈမၢႆၽူင်းလီ လႄႈၵေႃႈပဵၼ်ၵူၼ်းၵႆႉၼႃႇ။ သူၸဝ်ႈပဵၼ်သထေးဢိူဝ်ႈ၊ မိူင်းထႆးၼႆႉ မိူင်းသထေးဢိူဝ်ႈ။ ဢၼ်ၼႆႉတ ဢၼ်လုၵ်ႈ ဢီႈသင်ၵေႃႈ သြႃႇႁဝ်းၼႆႉ မၼ်းၵေႃႈယူႇမိူင်း မိူင်းတူႇပၢႆး ဝႃႈပၼ်ၼေႃႈ၊ မိူင်းတူႇပၢႆး။ မိူင်းတူႇပၢႆးၼႆႉ ပဵၼ်မိူင်းသထေးလူင် ၼႂ်းၵမ်ႇၽႃႇၼႆႉ၊ မၼ်းၵေႃႈယူႇ 4 ပီၼႃႇ။ မၼ်းဝႃႈ ၼႂ်းၵမ်ႇၽႃႇၼႆႉ သထေးၼႆႉ မီးမိူင်းထႆးၵူၺ်း၊ မၼ်းမီးမိူင်းၼွၵ်ႈ။ မၼ်းၵေႃႈယူႇမိူင်းၼွၵ်ႈ 4 ပီၼႆႉ မၼ်းပဵၼ်သထေး။ ပေႃးမၼ်းမႃးယူႇၶိုၼ်းၵုင်းထဵပ်ႈၼႆႉ ပေႃးမႃးယူႇမိူင်းထႆးၼႆႉ 4 ပီၼႆႉ မၼ်းပဵၼ်သထေးၵမ်းလဵဝ်။ မၼ်းဝႃႈ သထေးၼႆႉ မီးမိူင်းထႆးၵူၺ်း ၼမ်လိူဝ်ပိူၼ်ႈဢႃႈ။ သထေးၼႆႉ ၼႂ်းမိူင်းထႆးၼႆႉ ၼမ်လိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးယူႇၼႆႉ ပဵၼ်မိူင်းသထေး ႁဝ်းလူဝ်ႇမီးပၵ်းပိူင်လီၼႃႇ။ ယႃႇပေၵိၼ်လဝ်ႈၼမ်ဢိူဝ်ႈ၊ ယႃႇပေၵိၼ်လဝ်ႈၼမ်။ ပေႃးသူၵိၼ်လဝ်ႈၼမ်ၼႆ ၵႃႈၼႃႇလူင် လဝ်ႈၼႆႉ ၼိုင်ႈၶူတ်ႇ 600 600 ၼႆႉ ၵႃႈၼႃႇလူင်။ ၵိၼ်ဢိတ်းဢိတ်းဢိူဝ်ႈ၊ ယႃႇပေၵိၼ်ၼမ်။ ၵိၼ်ဢိတ်းၼႃႇ ၵိၼ်ၼိုင်ႈၵွၵ်း ပဵၼ်ဢီႈယႃၼႆၼႃႇ။ ပေႃးၵိၼ်သၢမ်ၵွၵ်း ႁႂ်ႈပဵၼ် မိူၼ်ၼင်ႇၵေႃႈ ပေႃးၵိၼ်သၢမ်ၵွၵ်းၼႆ မိူၼ်ၼင်ႇၵေႃႈ ၵိၼ်ၵွၵ်းၼႆၵေႃႈပေႃး ၵိၼ်ဢိတ်းၵေႃႈ ပဵၼ်ဢီႈယႃဝႃႈၼႃႇ။ ၵမ်းလုင်းသြႃႇတေတွပ်ႇပၼ်သူ မၼ်းလိုၵ်ႉဢဝ် 10 မူင်းဢႃႉၼႃႇ။ တေတႅမ်ႈတွပ်ႇဢဝ်ႁႂ်ႈ ၵေႃႈတွပ်ႇဢၼ် တေႃႇၼႃႈလုင်းသြႃႇၼႆႉႁႂ်ႈလႄႈ 9764632811 ဢၼ်ၼႆႉမၼ်းလီ ပေႃးဝႃႈမၼ်းမီး 76 ၵေႃႈဢမ်ႇလီ 811 ၵေႃႈဢမ်ႇလီ။ 877988350 ဢၼ်ၼႆႉၵေႃႈ မၼ်းမီး 50 ၼႆႉ ဢမ်ႇလီၼႃႇ ဢမ်ႇလီ 50 ၼႆႉ ဢမ်ႇလီ။ ဢၼ်ၼႆႉသမ်ႉ 641590551 ပဵၼ်ႁိုဝ်ၵေႃႈ တိုၼ်းႁၵ်ႉ။ ဢၼ်ၼႆႉၵေႃႈ မၼ်းမီး 0 ၼေႃႈ မၼ်းလီ။ ဢၼ်ၼႆႉ 9921090880 ဢၼ်ၼႆႉၵေႃႈ မၼ်းလီ 21 ၵေႃႈဢမ်ႇလီ 01 ၵေႃႈဢမ်ႇလီ 09 ၵေႃႈဢမ်ႇလီ 08 ၵေႃႈဢမ်ႇလီ 80 ၵေႃႈဢမ်ႇလီၼေႃႈ။ 80 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႃႇ။ 21 ၼႆႉ တၢင်းႁၵ်ႉဢမ်ႇလီ။ 01 ၶႃႈ ပဵၼ်ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်းၼႃႇ ပဵၼ်ဝတ်းငၢႆႈၼေႃႈ။ ဢၼ်ၼႆႉသမ်ႉ ၶိတ်ႉထိုင်ဝၢၼ်ႈၼႆႉ မႃးထႅင်ႈဢႃႈ 635260996 ဢၼ်ၼႆႉ ၶႅၼ်းဢိတ်းၼႆႉ ဢၼ်ၼႆႉၵေႃႈ ၶႅၼ်းဢိတ်း တႄႇဝႃႈ မၼ်းၵေႃႈမီး ဢၼ်တီႈဢမ်ႇလီၵေႃႈ မီး 60 ၼၼ်ႉၼႃႇၼေႃႈ မီးယူႇတီႈ တႄႇမၼ်း ဢၼ်မိူဝ်ႈၵႆႈၼၼ်ႉလီ ဢၼ်ၼႆႉတႄႉ ၶႅၼ်းဢိတ်း ၸႂ်ႈၵႂႃႇ ပေႃးမၼ်းၵဵပ်းလႆႈငိုၼ်းၼႆၵေႃႈ သိုဝ်ႉဢၼ်လီလီၼႃႇ။ ယဝ်ႉၵေႃႈ မႃးထိုင်ၵေႃႉ ၼႆႉၵေႃႈ 635 4899365 ဢူဝ်ႈ ဢၼ်ၼႆႉ ၶႅမ်ႉၵႄႈ။ 936 ၼႆႉ တိုတ်ႉထီႇ ပွၵ်ႈထီႇၼႃႇ 936 ၼႃႇ။ 65 ၼႆႉၵေႃႈ ပဵၼ်သထေးၼႆႉ။ ယွတ်ႈၶဵဝ်ၼုမ်ႇ ယွတ်ႈၶဵဝ်ၼုမ်ႇၼႆႉၵေႃႈ 949347443 ယွတ်ႈၽိူဝ်ၼုမ်ႇ ၶႅမ်ႉၼႃႇ။ ယွတ်ႈၽိူဝ်ၼုမ်ႇ ၶႅမ်ႉယူႇၼႃႇ ၶႅမ်ႉယူႇၼႃႇ။ ၵေႃႈဝႃႈ တူဝ်ငိုၼ်းမၼ်းၵေႇၼႃႇၼေႃႈ တူဝ်ငိုၼ်းၵေႇ။ ပေႃးမီးငိုၼ်းၵေႃႈ သိုဝ်ႉထႅင်ႈၼႃႇ သိုဝ်ႉမီးတူဝ်ငိုၼ်းၼမ်ၼမ်ၼႃႇ ႁႂ်ႈမီးငိုၼ်းၼမ်ၼမ်ၼႃႇ။ ဢူဝ်ႇၶေႇ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်လႆႈၶၢဝ်းယၢမ်း 10 မူင်းဢႃႈၼႃႇ။ ႁဝ်းႁဵတ်းၵၢၼ်ထႅင်ႈမိူဝ်ႈၽုၵ်ႈ။ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ၊ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႃးထႅင်ႈ သူမ်ၽူင်း 949192468။ ဢိူဝ်ႈ လီယဝ်ႉၶႃႈ။ သူမ်ၽူင်း သၢႆသုဝၼ်း ဢၼ်ၼႆႉ လီယဝ်ႉၶႃႈ၊ လီၵေႃႈလီယဝ်ႉ။ ဢၼ်ၼႆႉ ႁဝ်းၵေႃႈ ဢၼ် မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၼႃႈ။ မိူဝ်ႈၼႆႉၵေႃႈ ယွၼ်းလီၵၼ်ၼႆႉၵွၼ်ႇ။ ပေႃႈမႄႈပီႈၼွင်ႉၶဝ်ၶႃႈ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႃးထႅင်ႈ ယွတ်ႈၶဵဝ်ၼုမ်ႇ 949221939။ ဢၼ်ၼႆႉမၼ်းလီ၊ 21 ၼႆႉ တၢင်းႁၵ်ႉမၼ်းလီ၊ 21 12 ၼႆႉ တၢင်းႁၵ်ႉမၼ်းလီ။ ပိူၼ်ႈႁၵ်ႉႁဝ်း မေးၵေႃႈဢမ်ႇႁၵ်ႉၽူဝ် ၽူဝ်ၵေႃႈဢမ်ႇႁၵ်ႉမေး ၼႃႈ၊ လုၵ်ႈလၢင်းၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ ပိူၼ်ႈယူႇၸမ်ၵေႃႈပိူၼ်ႈဢမ်ႇႁၵ်ႉ။ 21 12 ၼႆႉမၼ်းလီၼႃႈ။ ဢၼ်ၼႆႉ ၶမ်းၸၢႆးၽိတ်ႉ လုင်းသၢင်ႇ ဢၼ်ၼႆႉသမ်ႉ 992109088။ ဢၼ်ၼႆႉမၼ်းလီ၊ 21 ၼႆႉ တၢင်းႁၵ်ႉမၼ်းလီ၊ ပိူၼ်ႈဢမ်ႇႁၵ်ႉႁဝ်းၼႃႈ၊ တပႄးတပၢၼ်းၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႈ။ 01 ၼႆႉ ပဵၼ်ယေႃးၵႃႇ ႁူဝ်ၸဵပ်းႁူဝ်ၶႆႈ ပဵၼ်ဝတ်းငၢႆႈၼႃႈ။ 08 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႃႈ။ 21 12 တၢင်းႁၵ်ႉမၼ်းလီၼႃႈ၊ 08 ၵေႃႈ ပဵၼ်ယေႃးၵႃႇၼႂ်းတွင်ႉၼႃႈ။ မၼ်းပႆႇလီၶႃႈ ဢဝ်ႁႃမႂ်ႇၶႃႈၼေႃႈ။ ဢၼ်ၼႆႉသမ်ႉ 919851979။ မၼ်းမီးငိုၼ်းၶႃႈ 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 မၼ်းမီးတူဝ်ငိုၼ်းႁႂ်ႈတူဝ်လႂ်ၼႆႉ မီးလႂ်တူဝ်ငိုၼ်း မီးၵႃႈလႂ် ဢၼ် လူဝ်ႇႁႂ်ႈမီးငိုၼ်းၼေႃႈ။ 65224917။ လီယူႇၶႃႈ လီယူႇ။ ၸဝ်ႈၵေႃႈ လီတႄႉလီယူႇ တႄႉဝႃႈ ႁႂ်ႈသိုဝ်ႉႁႂ်ႈမီးတူဝ်ငိုၼ်းၸွမ်းဢိူဝ်ႈ။ ပေႃးသူၸဝ်ႈသိုဝ်ႉမၢႆၽူင်းၼႆ ႁႂ်ႈမီးတူဝ်မီးငိုၼ်းမၼ်းၼေႃႈ။ တူဝ်မီးငိုၼ်းၵေႃႈ 3663 ၼႃႈ၊ 4664၊ 5665၊ 9669၊ 2882၊ 7887၊ 456၊ 326။ ၸိူဝ်းၼႆႉပဵၼ်တူဝ်မီးငိုၼ်းၼႃႈ၊ မီးငိုၼ်းမီးၶမ်းၶႃႈ။ 168 ၼႆၵေႃႈလႆႈၼႃႈ၊ 168 ၵေႃႈမီးငိုၼ်းဢႃႈၼႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။